ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ ၵူႈတီႈၵူႈတၢင်းၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 17 ၼႆၶႃႈၼေႃႈ လိူၼ်ထူၼ်ႈ 9 ပီ 2025 ၼႆၶႃႈၼေႃႈ။ မိူဝ်ႈၵႆႈၶႃႈၵေႃႈ လႆႈၵႂႃႇထွမ်ႇတူၺ်း ၼႂ်းၶၢဝ်ႇ ပီႈၸၢႆးသႅၼ်ပၢႆးမိူင်း ၼႆၶႃႈၼေႃႈ။ ပီႈၸၢႆးသႅၼ်ပၢႆးမိူင်းႁဝ်းၶႃႈ ဢွၵ်ႇၶၢဝ်ႇ ၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇဢဝ်ၶၢဝ်ႇ ပီႈၼွင်ႉၵေႃႉလႂ်မႃးလူင်းၵေႃႈ ဢမ်ႇႁူႉၶႃႈၼႃႇ။ ယိၼ်းသဵင်လၢႆလၢႆ ဢမ်ႇႁၼ်တူဝ်ၶႃႈၼေႃႈ။ ၶဝ်ဝႃႈ ၸဝ်ႈပၢင်ႇၾႃႉၵေႃႈ ဢမ်ႇႁတ်းယိုဝ်းမၢၼ်ႈ၊ ၸဝ်ႈယွတ်ႈသိုၵ်းၵေႃႈ ဢမ်ႇႁတ်းယိုဝ်းမၢၼ်ႈ၊ ႁူတ်းႁူဝ်ၶဝ် ၸွၵ်းၶဝ်ႁူၺ်ႈၶဝ်ႁွင်ႈၵႂႃႇ တိၵ်းတိၵ်းယဝ်ႉ ၼႆဝႃႈၼႃႇ။ ပေႃးၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်းၶဝ် ဢမ်ႇႁတ်းယိုဝ်းမၢၼ်ႈၵေႃႈ ပီႈဢၢႆႈႁဝ်းၶႃႈၵေႃႈ ဢွၵ်ႇမႃးဢွၼ်ႁူဝ်ႁေ ယိုဝ်းၼၼ်ႉၼႃႇၼႃႇ။ မိူၼ်ၸိူင်ႉ ပီႈသႅၼ်ပၢႆးမိူင်းႁဝ်းၶႃႈၵေႃႈ မိူဝ်းသွၼ်ၵၢၼ်သိုၵ်းမႃးၶႃႈလူးၼႃႇ ၼိူဝ်လွႆတႆးလႅင်းၶဝ် တင်း 3 လိူၼ်ၼႃႇ မေႃၶႃႈလူး။ ပေႃးဝႃႈ ပီႈၸၢႆးသႅၼ်ပၢႆးမိူင်းႁဝ်းၶႃႈ ဢမ်ႇပေႃးၶႂ်ႈႁၢၼ်ႉၸႂ် ၼိူဝ်ၸဝ်ႈပၢင်ႇၾႃႉၶဝ် ၸဝ်ႈယွတ်ႈသိုၵ်းၶဝ် ဢမ်ႇႁတ်းယိုဝ်းမၢၼ်ႈၼႆၵေႃႈ တင်းပီႈဢၢႆႈဢၼ်ဢွၵ်ႇၶၢဝ်ႇၼၼ်ႉၼႃႇ ပီႈဢၢႆႈၶဝ်သွင်ၵေႃႉၵေႃႈ ဢွၼ်ၼမ်းႁူဝ်ႁၢၼ်ႁူဝ်သိုၵ်းၶႃႈၼေႃႈ။ မိူဝ်းၶွတ်ႇၽွတ်ႈတပ်ႉသိုၵ်းၶဝ်ၵေႃႈ မၢင်မၢၼ်ႈၼၼ်ႉၶႃႈၼႃႇ။ ပေႃးသူၸဝ်ႈမၢင်မၢၼ်ႈပေႉလႆႈ မိူၼ်ပလွင်ၶဝ် ၵူဝ်းၵၢင်ႉၶဝ်ၼႆၵေႃႈ ဢၼ်ပဵၼ်တပႄး ၶူဝ်းၶဵဝ်ၶူဝ်းလၢႆးၼႆၵေႃႈ ပိူၼ်ႈတေၵႂႃႇႁူမ်ႈႁွမ်းသူၸဝ်ႈထႅင်ႈ တင်းၼမ်တင်းလၢႆၶႃႈၼႃႇ။ SSPP တီႈ RCSS ႁဝ်းၼႆႉ ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းလူင် ၶဝ်ဢမ်ႇႁတ်းယိုဝ်းမၢၼ်ႈလူင် ၶဝ်ၵူဝ်ပိူၼ်ႈၼႃႇၼႆ ယဝ်ႉၵေႃႈ ပိူၼ်ႈတေၶဝ်ႈၵႂႃႇယူႇၸွမ်းတပ်ႉၵွင် ပီႈၸၢႆးသႅၼ်ပၢႆးမိူင်းႁဝ်းၶႃႈလႄႈ တင်းပီႈဢၢႆႈဢၼ်တီႈ ယိၼ်းသဵင်လၢႆလၢႆ ဢမ်ႇႁၼ်တူဝ်ၼၼ်ႉၶႃႈၼေႃႈ။ ယိၼ်းသဵင်လၢႆလၢႆ ဢမ်ႇႁၼ်တူဝ်။ ပေႃးၵျႃႉၵေႃႈ ၶဝ်ႈၵႂႃႇဢဝ်တူၺ်းၶႃႈလႄႈ မိူင်းတႆးၶႃႈၼႃႇ။ မိူၼ်ၸိူင်ႉၼင်ႇ ပလွင်ၵေႃႈ ၶဝ်ၸဝ်ႈၵေႃႈဝႃႈ ၶဝ်ၵျႃႉၼႆ ၶဝ်ယိုဝ်းတူၺ်းဢဝ်ၶႃႈၼႃႇ။ လႆႈဢမ်ႇလႆႈ ဝၢင်းၼႆႉ ပီႈၼွင်ႉႁဝ်းၶဝ်ၵေႃႈ ႁၼ်ယူႇ တၢင်းၼႃႈတႆးတၢဝ်းၼႃႇၼႃႇ။ ယဝ်ႉၵေႃႈ ၵူဝ်းၵၢင်ႉၶဝ်ၵေႃႈ ၶႂ်ႈလႆႈဢႃႈ မိူင်းဢႃႈတႄႉ ၶႂ်ႈလႆႈမိူင်းၵူဝ်းၵၢင်ႉ ၵူဝ်းၵၢင်ႉပီႈၼႄႇ ၶႂ်ႈလႆႈမိူင်းၵူဝ်းၵၢင်ႉ လွတ်ႈလႅဝ်းၵွၼ်းၶေႃၼႆ ၶဝ်ၵေႃႈယိုဝ်းတူၺ်းဢဝ်ၼႃႇၼႃႇ။ ဢဝ်တူၺ်းဢႃႈ မိူင်းတႆးပွတ်းႁွင်ႇဢႃႈတႄႉ ဢၢႆႈသိမ်းဝၢၼ်ႈသိမ်းဝဵင်းၵႂႃႇ လႆႈမၢၵ်ႇၵွင်ႈမႃးၼႆႉ ပဵၼ်တိုၵ်း ပဵၼ်တိုၵ်း ပေႃးပူၼ်ႉႁူဝ်ၶႃႈၼႃႇ ၵွင်ႈမၼ်း။ ယဝ်ႉၵေႃႈ လူတ်ႉတႅင်ႇၵႃးထၢင်ၵေႃႈ ႁုပ်ႈလႆႈပဵၼ်ႁူးလၢႆလမ်းၶႃႈလူးၼႃႇ ၶွင်မၢၼ်ႈၼႆႉ။ ၵူဝ်းၵၢင်ႉၵေႃႈ ယၢမ်ႈႁုပ်ႈမၢၼ်ႈမႃးယဝ်ႉ၊ ပလွင်ၵေႃႈ ယၢမ်ႈႁုပ်ႈမၢၼ်ႈမႃးယဝ်ႉ။ ဢမ်ႇၵႃး ၶၢင် KIA ၵေႃႈ ၶႂ်ႈလႆႈမိူင်းၶၢင်၊ မိူင်းၶၢင်ၼႆႉ ၸဝ်ႈၾႃႉတႆးႁဝ်းလႄႈ တင်းပူႇၶျေႃႉဢွင်ႇသၢၼ်းႁဝ်း ပေႃးတတ်းပၼ်ၵႂႃႇ မိူင်းတႆးပွတ်းၼိူဝ်ႁဝ်း ၶၢင်ၶဝ်လႆႈၵႂႃႇမိူင်းလုၵ်ႈလုမ်းလုမ်း ဢမ်ႇၵႃး သမ်ႉၶႂ်ႈၶိုၼ်းၶၢမ်ႈမႃးဢဝ်ထႅင်ႈ မိူင်းတႆးပွတ်းႁွင်ႇ မူႇၸေႊ ၼမ်ႉၵမ်း ၵူတ်ႉၶၢႆ ၼမ်ႉၽၵ်းၵႃႈ ၸိူဝ်းၼႆႉထႅင်ႈၼၼ်ႉၼႃႇ။ ၶၢင်ၶဝ်ၵေႃႈ ၶတ်းၸႂ်ဢဝ်ၶႃႈၼၼ်ႉၼႃႇ၊ ၶတ်းၸႂ်ဢဝ်မိူင်း။ ၵူၺ်းၵႃႈ ၶတ်းၸႂ်ဢဝ်ယဝ်ႉၼႆ မိူဝ်ႈၼႆႉ ၸွင်ႇမၼ်းလႆႈၼႆ တူၺ်းဢဝ်ၶႃႈၼၼ်ႉၼႃႇ။ ပေႃးသူၸဝ်ႈဝႃႈ RCSS ၶဝ် SSPP ၶဝ် ၵူဝ်ႁူတ်းႁူဝ် ၶဝ်ႈႁူၺ်ႈၶဝ်ႈႁွင်ႈၵႂႃႇတိၵ်းတိၵ်းယဝ်ႉ၊ ၸဝ်ႈပၢင်ႇၾႃႉ ၸဝ်ႈယွတ်ႈသိုၵ်းၶဝ် ဢမ်ႇႁတ်းတိုၵ်းမၢၼ်ႈၼႃႇဢေႈ။ ၵေႃႈ ပီႈၸၢႆးသႅၼ်ပၢႆးမိူင်းလႄႈ ပီႈဢၢႆႈယိၼ်းသဵင်လၢႆလၢႆ ဢမ်ႇႁၼ်တူဝ်ၼၼ်ႉၶႃႈၼေႃႈ ဢွၼ်ၵၼ်ၶွတ်ႇၽွတ်ႈတပ်ႉသိုၵ်းမႂ်ႇၶိုၼ်ႈမႃး တႃႇတေၵႅတ်ႇၶႄဢဝ်ၸိူဝ်ႉၸၢတ်ႈၸိုင်ႈတႆးၼႆ မိူဝ်းတူပ်ႇတူၺ်းၶႃႈလူးၼႃႇ ၼႃႇ ၶႃႈၶႂ်ႈႁၼ်ယူႇဝႃႈ ၼႃႇ။ သူၸဝ်ႈတေၵျႃႉမွၵ်ႈၵႃႈႁိုဝ်ၼႆ ၶႃႈၵေႃႈၶႂ်ႈႁၼ်တူၺ်းယူႇ။ ပေႃးယူႇႁေ ၼႂ်းလုၵ်ႈၼႂ်းၶၢၼ်းႁေ ဢမ်ႇႁတ်းဢွၵ်ႇႁိူၼ်းဢွၵ်ႇယေးႁေၵေႃႈ လူဝ်ႇႁဵတ်းၼၼ်ၼေႃႈ လူဝ်ႇႁဵတ်းၼႆဢေႃႈ ၼႆတိၵ်းတိၵ်းၵူၺ်း တႄႉဢမ်ႇဢွင်ႇၶႃႈယဝ်ႉၼေႃႈ။ ႁဵတ်းၼၼ်တႄႉ ယူႇၼႂ်းလုၵ်ႈၼႂ်းၶၢၼ်းႁေၵေႃႈ လူဝ်ႇႁႂ်ႈယွတ်ႈဝိဝ်းၵူၼ်းတူၺ်းၵဝ်ၼမ်ၵူၺ်းယဝ်ႉ။ ၶႂ်ႈပဵၼ်ႁိုဝ်ပဵၼ်ဢဝ် မၢင်တိၵ်းတိၵ်းဢႃႈ လူဝ်ႇယိုဝ်း လူဝ်ႇတိုၵ်းဢိူဝ်ႈ လူဝ်ႇၽၼ်းဢိူဝ်ႈ လူဝ်ႇဢဝ်ဢိူဝ်ႈ လူဝ်ႇတႅင်းဢိူဝ်ႈ။ ႁဵတ်းသင်လႄႈ သူဢမ်ႇၵႂႃႇယိုဝ်းမၢၼ်ႈလႃႇ RCSS၊ ႁဵတ်းသင်လႄႈ SSPP သူဢမ်ႇၵႂႃႇယိုဝ်းမၢၼ်ႈၼၼ်ႉၼႆ ၵေႃႈမိူဝ်းၸၢမ်းတူၺ်းလႄႈ ၼၼ်ႉၼႃႇၼႃႇ။ ၸၢႆးတႆးဢွၼ်ႇတႄႉ မိူဝ်းတႄႇဢဝ်လူးၼႃႇ မိူဝ်းတႄႇဢဝ် ဢွင်ႇၼႆႉ ဢမ်ႇႁူႉ ယိၼ်းၶၢဝ်ႇၼႆႉ ၵျွၵ်ႉလဵတ်ႉၶဝ်ႈမႃးတၢင်းမိူင်းထႆးၶိုၼ်းဢဝ်ၼႆၼႃႇ။ ဢၼ်ဢုတ်ႉတမဝႃႈ မၼ်းတၢႆမိူဝ်ႈဝၼ်းထီႉယင်ၵႂႃႇ မိူဝ်ႈဝၼ်းထီႉ 20 ၼႆႁႃႉ လိူၼ်ထူၼ်ႈ 7 ၼၼ်ႉၼႃႇ။ ၵေႃႈတူဝ်တၢႆၵေႃႈဢမ်ႇႁၼ်ၼႃႇၼႃႇ တေႃႇထိုင်ဝၼ်းမိူဝ်ႈၼႆႉၼႃႇ ဢၢႆႈတႆးဢွၼ်ႇတၢႆယဝ်ႉဝႃႈ တင်းဢၢႆႈၶိတ်ႉဢူး ပလွင်ၶဝ်ႁႅမ်တၢႆယဝ်ႉဝႃႈ။ ၵေႃႉတူဝ်တၢႆ သၢၵ်ႈသေႇလၵ်းထၢၼ်ၵေႃႈ ဢမ်ႇႁၼ်ၼႃႇ။ လိၼ်ႉၼႆႉ ၶႂ်ႈလၢတ်ႈၸိူင်ႉႁိုဝ်ၵေႃႈ မၼ်းလၢတ်ႈလႆႈၼႃႇၼႃႇ။ လိၼ်ႉၵိၼ်ၽိတ်းၵိၼ်ၵိူဝ်ဢႃႈ၊ လိၼ်ႉမီးလုပ်ႇဢုပ်ႇသင်ၵေႃႈ မၼ်းပဵၼ်ဢႃႈ။ ၵမ်ႈၽွင်ႈႁဝ်းဝႃႈ မၼ်းမႃးႁဵတ်းဝတ်းတၢင်းဝဵင်းႁႅင်ဝႃႈ၊ မႃးပိၼ်ႇဝတ်းပိၼ်ႇဝႂ်မၼ်းဝႃႈ၊ မၼ်းလႆႈပဵၼ်ဝတ်း 10 ပီ ဢၼ် 89 ၼၼ်ႉဝႃႈ၊ မႃးႁဵတ်းပၢတ်ႉသပွတ်ႉထႃႇဝွၼ်း တၢင်းဝဵင်းႁႅင်ဝႃႈ ၼႆၵေႃႈ ႁဝ်းဝႃႈၼႃႇ။ ၶၢဝ်ႇၼႆႉ ဢွၵ်ႇမႃးလၢႆႁူးလၢႆတၢင်းဢႃႈ၊ ဢမ်ႇႁူႉဝႃႈ တေယိပ်းဢၼ်လႂ် တေၵမ်ဢၼ်လႂ်တႄႉတႄႉၼႃႇ။ ပေႃးတေဝႃႈ ဢၢႆႈတႆးဢွၼ်ႇတၢႆ ၶိတ်ႉဢူးတၢႆၵေႃႈ သမ်ႉဢမ်ႇႁၼ်တူဝ်တၢႆမၼ်းၼႃႇ။ ၼၼ်ႉၼႃႇ မၼ်းမေႃႁႃလၢႆတူဝ် ဢၼ်ဝႃႈႁႃႉတေႃႇၼႃႇ။ ပေႃးသူၸဝ်ႈဝႃႈ RCSS လႄႈ SSPP ဢမ်ႇႁတ်းတိုၵ်းမၢၼ်ႈဝႃႈ ဢေႈ ၼႆၵေႃႈ သူၸဝ်ႈၵေႃႈ ဢွၼ်ၵၼ်မိူဝ်းဝႅၵ်ႇၵွင်ႈၼၼ်ႉၼႃႇၼႃႇ။ ပီႈသႅၼ်ပၢႆးမိူင်းႁဝ်းၶႃႈၵေႃႈ ယၢမ်ႈမိူဝ်းသွၼ်ၵၢၼ်သိုၵ်းႁဝ်းၶႃႈလူး လွႆတႆးလႅင်းၼႆႉ ၶၢဝ်းတၢင်း 3 လိူၼ်ၼႃႇ မိူဝ်ႈပီ 2021 2022 ပုၼ်ႉၶႃႈယူႇၼေႃႈ။ မိူဝ်ႈၸၢႆးတႆးဢွၼ်ႇ မိူဝ်းယွၼ်းႁဵတ်းသိုၵ်း ဢၼ်ဝႃႈၼၼ်ႉ ပိူၼ်ႈႁတ်းႁပ်ႉမၼ်းၼႃႇ။ ပေႃးဝႃႈႁဵတ်းသင်လႄႈ ပိူၼ်ႈႁတ်းႁပ်ႉမၼ်းၼႃႇ ၸၢႆးတႆးဢွၼ်ႇၼႆႉ ၼႆၵေႃႈ ပိူဝ်ႈဝႃႈ မၼ်းပဵၼ်လိင်းလူမ်းၶႃႈၼႃႇၼေႃႈ။ မၼ်းၸၢင်ႈမေႃၵျွၵ်းၵႂႃႇၵျွၵ်းမႃး မၼ်းၸၢင်ႈမေႃပဵၼ်မေႃႁၢႆဢႃႈ။ ၵမ်းပေႃးၵျွၵ်းၶဝ်ႈၵႂႃႇယူႇၼႂ်းၶူဝ်းလၢႆးဢႃႈ ႁူႉလွၵ်းႁၼ်ၼႂ်းၶူဝ်းလၢႆးမႃး ၵႂႃႇထႅၵ်ႇသလၢႆးၶူၵ်ႉၼႂ်းၶူဝ်းလၢႆးဢွၵ်ႇၼႆ မၼ်းၵႂႃႇႁိုဝ်လႃႇၼႃႇ။ ၵမ်းႁမ်ႉဢွၼ်ဢဝ်လုၵ်ႈၼွင်ႉတပႄးၶူဝ်းလၢႆးၼႆႉ တႅၵ်ႇဢွၵ်ႇၶူဝ်းလၢႆးၵႂႃႇႁႄ ဢမ်ႇၼၼ်ၵေႃႈ ၵႂႃႇတင်ႈတပ်ႉသိုၵ်းမႂ်ႇထႅင်ႈၼႄႇ ဢမ်ႇၼၼ်ၵေႃႈ မိူဝ်းႁူမ်ႈတင်းဝၢၼ်ႈႁႆးၼႄႇ ၼႆၵေႃႈ ၸၢင်ႈပဵၼ်လႆႈၼႃႇၼႃႇ။ ၵူၼ်းမဵဝ်းၼႆႉ လၢမ်းလႆႈလူးၼႃႇ ၼၼ်ႉၼႃႇ။ ၵမ်းၼႆႉ ၸၢႆးတႆးဢွၼ်ႇၼႆႉ မိူဝ်းယွၼ်းဝႅၵ်ႇၵွင်ႈႁဵတ်းသိုၵ်း တၢင်းၶူဝ်းလၢႆး ပိူၼ်ႈႁပ်ႉၼႆဝႃႈ ႁဝ်းယိၼ်းၶၢဝ်ႇလႆႈၶႃႈၼႃႇ။ ၽႂ်ႁိႁတ်းႁပ်ႉဢႃႈၼႃႇ ၶႃႈၵေႃႈဢမ်ႇႁတ်းႁပ်ႉၵေႃႈ ပေႃးပဵၼ်ၸိူင်ႉၼၼ် ယဝ်ႉၵေႃႈ ၸၢႆးသႅၼ်ပၢႆးမိူင်းၼႆႉ ပိူၼ်ႈႁတ်းႁပ်ႉယူႇၼႆဝႃႈၼႃႇ။ ၵွပ်ႈပိူဝ်ႈဝႃႈ သႅၼ်ပၢႆးမိူင်းၼႆႉၵေႃႈ မၼ်းႁမ်ႉၸွႆႈထႅမ်ၶူဝ်းလၢႆး လွင်ႈသွၵ်ႈတိၼ်ဝႃႈ ၶဝ်ႈၼမ်ႉတၢင်းၵိၼ်ဝႃႈ လွင်ႈၽိလႃႉမေႇ တႃႇတေသိုဝ်ႈတၢင်းတီႈမၼ်းဢုင်မၼ်းပိူဝ်ႉ မိူၼ်ၸိူင်ႉၼင်ႇ ႁဝ်းၶႃႈလႆႈတိတ်းတၢမ်းၶႃႈၼေႃႈ။ တၢင်းလႂ်ၵေႃႈ တၢင်းႁိၼ်ၸူႉ လွႆသၼ်ၸူႉၼႆႁႃႉ တၢင်းၸဝ်ႈႁၢၼ်တိုၼ်းၶိူဝ်းယူႇၼႆၶႃႈၼႃႇ။ ၸွမ်းၸိူင်ႉၼႆၶႃႈၼေႃႈ။ ၶႃႈၵေႃႈ ယၢမ်ႈလႆႈတိတ်းတၢမ်း ပီႈၸၢႆးသႅၼ်ပၢႆးမိူင်းမႃး ၸဵမ်မိူဝ်ႈပီ 2018-19 ပုၼ်ႉၵဝ်ႇၶႃႈၼႃႇ။ ၼၼ်ႉၼႃႇ ပိူၼ်ႈၵေႃႈတေဝႃႈ သႅၼ်ပၢႆးမိူင်းဢႃႈ တေမၼ်းတေဢမ်ႇၵလိၵ်ႉၵလွၵ်ႉ မိူၼ်တႆးဢွၼ်ႇၵႂႃႇၼႆ ပိူၼ်ႈၵေႃႈႁမ်ႉႁပ်ႉဝႆႉၵဝ်ႇၶႃႈယူႇၼေႃႈ ထၢင်ႇတႄႉ ပိူၼ်ႈႁမ်ႉႁတ်းႁပ်ႉဝႆႉၵဝ်ႇၶႃႈၵႂႃႇ။ ပီႈၸၢႆးသႅၼ်ပၢႆးမိူင်းႁဝ်းၶႃႈ မေႃၶႃႈၼႃႇ လွင်ႈယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၸိူင်ႉႁိုဝ်ၼႆၵေႃႈ မိူဝ်းတူပ်ႇတူၺ်းမၢၼ်ႈၼၼ်ႉၼႃႇၼႃႇ။ မိူဝ်းယွၼ်းၵွင်ႈတီႈၶူဝ်းလၢႆးၶဝ် မႃး ပေႃးသူဢမ်ႇႁတ်းယိုဝ်း ႁတ်းတေမိူဝ်းတူပ်ႇၼႃႇ။ ဢၵျွင်းပိူၼ်ႈတေပၼ်ႁူႉၵေႃႈဢမ်ႇႁူႉ ပေႃးပိူၼ်ႈပၼ်ၵေႃႈ ႁႃလွၵ်းႁႃလၢႆးႁေ သိုဝ်ႉဢဝ်ႁင်းၵူၺ်းၼၼ်ႉၼႃႇၼႃႇ။ ၼင်ႇႁိုဝ်ပေႃးတေမီးငိုၼ်းၶဝ်ႈမႃး ၼင်ႇႁိုဝ်ပေႃးတေလဵင်ႉလုၵ်ႈၼွင်ႉတပႄးလႆႈၼႆၵေႃႈ ႁႃလွၵ်းႁႃလၢႆးၼႃႇ။ မိူၼ်ၸိူင်ႉၼင်ႇ PDF ၶဝ်ၼႆႉ ၸုမ်းပွင်းမီးပဵၼ် 450 ၼႆၶႃႈလူး ၼႂ်းမိူင်းမၢၼ်ႈပွတ်းပိုၼ်ႉၼႆႉၶႃႈၼႃႇ။ ၸုမ်းဢွၼ်ႇၸုမ်းဢိတ်း မၢင်မၢၼ်ႈၵူႈၸုမ်းၶႃႈၼႃႇ PDF ၼႆႉၼႃႇ။ မၼ်းၵေႃႈလူဝ်ႇပဵၼ်ၸိူင်ႉၼၼ်ၼႃႇ။ သိုၵ်းတႆးႁဝ်းယႂ်ႇယႂ်ႇသွင်ၸုမ်းၼႆႉ ဢမ်ႇႁတ်းယိုဝ်းမၢၼ်ႈဢေႈ၊ ႁဝ်းလူဝ်ႇတင်ႈမႃး PDF တႆးဢိူဝ်ႈၼႆၵေႃႈ တင်ႈမႃးၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ PDF တႆးၼႆႉ မၼ်းၵေႃႈမီးယူႇၶႃႈဝႃႈ။ ဢၼ် ယၢင်ႇၵေႃႈ ဢၼ်ၶဝ်ယူႇတၢင်းသီႇသႅင်ႇ ပၢင်လွင်းၼႃႇ ဝၼ်းၼၼ်ႉ လိူင်ၶဵဝ်လႅင်ၶဝ်ပေႃႇၼၼ်ႉၵေႃႈ SSLRU ၼႃႇႁႃႉ ဝႃႈဢမ်ႇႁူႉ ၶႃႈပေႃးဢမ်ႇတွင်းၶႃႈၼေႃႈ။ SSLRU ၼႃႇႁႃႉ ဢမ်ႇႁူႉၼႃႇ။ ဢၼ်ၼၼ်ႉၶဝ်ဝႃႈ PDF တႆးၼႆဝႃႈ ဢၼ်ၼၼ်ႉၼႃႇ ယိုဝ်းမၢၼ်ႈၼႆဝႃႈၼၼ်ႉၼႃႇ။ ၸိုဝ်ႈသဵင်ၶၢဝ်ႇငၢဝ်းၵေႃႈ ပေႃႇမႃးႁေ ၵမ်းၵေႃႈ ႁမ်ႉၶိုၼ်းႁၢႆၵႂႃႇၵဝ်ႇၶႃႈၼႃႇ။ ၼၼ်ႉၼႃႇ ပီႈၼွင်ႉၵေႃႉလႂ်ၽႂ်ဝႃႈ ၶူဝ်းလၢႆးဢမ်ႇႁတ်းယိုဝ်းမၢၼ်ႈဢေႈ ၶူဝ်းၶဵဝ်ဢမ်ႇႁတ်းယိုဝ်းမၢၼ်ႈဢေႈၼႆ မိူဝ်းတူပ်ႇတူၺ်းၶႃႈလူး။ ပေႃးၶႂ်ႈႁူႉၼမ်ႉၸုပ်ႈၶႃႈၼႃႇ တေပဵၼ်ႁိုဝ်တႄႉ။ ပလွင်ၶဝ်ၵေႃႈဢဝ်တႄႉၼႃႇၼႃႇ ပလွင်ၶဝ်ၵေႃႈႁူႉၼႃႇ ၼမ်ႉၸုပ်ႈပဵၼ်ႁိုဝ်။ ၵူဝ်းၵၢင်ႉၵေႃႈႁူႉၼႃႇ ၼမ်ႉၸုပ်ႈၼႆႉ ၶႃႈၼႃႇဝႃႉ ဢဵၼ်ႁႅင်းမီးဢဝ် 7-8 မိုၼ်ႇၼႆ ဝႃႉၸမ်ႁတ်းယိုဝ်းမၢၼ်ႈ ဢွၵ်ႇၼႃႈဢွၵ်ႇတႃၼႃႇၼႃႇ လၵ်ႉလၵ်ႉသွတ်ႉသႅတ်ႉ ဢဝ်ၵွင်ႈၸွႆႈထႅမ်ပိူၼ်ႈႁႂ်ႈၼႆ ႁဵတ်းၼမ်ႉလၼ်ႈတႆႈၽိူင်းၵေႃႈၼႃႇၼႃႇ ဝႃႉၵေႃႈ ႁိူဝ်ႉ ၵမ်းၼႆႉ မၢၼ်ႈမိၼ်းဢွင်ႇလၢႆႇ ႁမ်ႉၶိုၼ်းၵႂႃႇလၢတ်ႈၼႂ်းမိူင်းၶႄႇဝႃႈ ဝႃႉၼႆႉၸွႆႈထႅမ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ႁဝ်းၵၢၼ်ႉၶဝ်ၼႆႉ ႁိူဝ်ႉ ၶႄႇၵေႃႈႁမ်ႉႁုပ်ႈသိမ်းပႅတ်ႈ ငိုၼ်းဝႃႉဝႃႈ တီႈလိၼ်ဝႃႉဝႃႈ ယၢင်ႇဝႃႉဝႃႈ ဢၼ်မီးၼႂ်းမိူင်းၶႄႇ မိူင်းယူႇၼၢၼ်ႇ ၸိူဝ်းၼႆႉၶႃႈၼႃႇ။ ၼၼ်ႉၼႃႇ ၶႄႇႁႅတ်ႉၼမ်ႉၼႃးၼႃႇၼႃႇ၊ ပေႃးၶႄႇႁႅတ်ႉၼမ်ႉၼႃးၵေႃႈ ပႃတိုၵ်းၼႃးၵေႃႈတၢႆ။ မၼ်းပဵၼ်ၸိူင်ႉၼႆၶႃႈၵႂႃႇၼႃႇ။ ပေႃးဝႃႈ ႁႃးၵျႃႉၼႃႇ ႁႃးၶႂ်ႈတူပ်ႇတူၺ်းဢဝ်ႁေၼႆၵေႃႈ မၢင်တူၺ်းၼၼ်ႉၶႃႈၼႃႇ။ ၽႂ်ဢမ်ႇၸၢင်ႈႁၢမ်ႈၶႃႈ မဵဝ်းၼႆႉၼႃႇ။ ၵၢင်ၸႂ်ၽႂ်ၵၢင်ၸႂ်မၼ်းၼႆႉ ဢဝ်ၵၢင်ၸႂ်ၽႂ်ၵၢင်ၸႂ်မၼ်းဝႃႈၶႃႈၼႃႇ။ မဵဝ်းၼႆႉတႄႉ ၽႂ်ဢမ်ႇၸၢင်ႈႁၢမ်ႈၵၼ်လႆႈ။ ၵဝ်ၶႂ်ႈၵႂႃႇႁဵတ်းသိုၵ်း ယႃႇပေၵႂႃႇ ယႃႇပေၵႂႃႇ ၵႃႈမၼ်းၶႂ်ႈႁၢမ်ႈ ႁၢမ်ႈမၼ်းတိုၼ်းၵႂႃႇၶႃႈၼႃႇ။ ပေႃးဝႃႈၸႂ်ၼႂ်းၵၢင်ၸႂ်မၼ်းပေႃႇမႃး ပေႃႈမႄႈမၼ်း ဢမ်ႇၶႂ်ႈႁႂ်ႈလုၵ်ႈၸၢႆးမၼ်းၵႂႃႇႁဵတ်းသိုၵ်းၵႂႃႇဢိတ်း ၵူဝ်လုၵ်ႈၵဝ်ၵႂႃႇတုၵ်ႉၶ ၵူဝ်လုၵ်ႈၵဝ်ၵႂႃႇတၢႆ ၵူဝ်လုၵ်ႈၵဝ်ယုင်ႈၶူပ်းလုၵ်ႈၵဝ် ၵူဝ်ပိူၼ်ႈပေႉၵိၼ်လုၵ်ႈၵဝ်ၼႆ ပေႃႈမႄႈၼႆႉ ဢမ်ႇၶႂ်ႈပၼ်ၵႂႃႇ။ တႄႇဝႃႈလုၵ်ႈႁဝ်းဝႃႈ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းမေႃႈ ပေႃးႁဝ်းဢမ်ႇႁဵတ်း ၽႂ်ႁဵတ်းၵႂႃႇ ၵဝ်လႆႈၵႂႃႇ ၵႂႃႇ ၵႂႃႇ ၵႂႃႇၼႆ လၵ်ႉၵႂႃႇၵေႃႈမီးၶႃႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆႁႃႉ။ ပေႃးၵျႃႉတႄႉတႄႉ ပေႃးႁၢဝ်တႄႉတႄႉ ပေႃးႁၢၼ်တႄႉတႄႉ ပေႃးၼႆၸိုင် မၼ်းတိုၼ်းလူဝ်ႇႁဵတ်းတူၺ်းႁႃႉၼႃႇ။ မဵဝ်းၼႆႉတႄႉ ယႃႇပေၵႂႃႇဝႃႈ မၼ်းႁဵတ်းၼႃႇ ယူႇၵႆၵႆႁႂ်ႈဝႃႈ မၼ်းႁဵတ်းၼႃႇ ၶူဝ်းလၢႆးဢမ်ႇယိုဝ်းမၼ်းၼႃႇ ၶူဝ်းၶဵဝ်ဢမ်ႇယိုဝ်းမၼ်းၼႃႇ ၼႆ ယႃႇပေဝႃႈ။ တူဝ်ၸဝ်ႈၵဝ်ႇလုၵ်ႉႁဵတ်းႁႂ်ႈတၢင်းပိူၼ်ႈ။ ၽူႈမီးပိင်ႇၺႃႇ မိူင်းဢင်းၵိတ်ႉၶဝ်ဝႃႈ ပေႃးၶႂ်ႈႁႂ်ႈလုၵ်ႈၵမ်ႇၽႃႇႁဝ်းႁၢင်ႈလီၼႆ ၼႆဝႃႈ ႁဝ်းလူဝ်ႇလႆႈဢွၼ်ၵၼ်မေး ၼႆဝႃႈ။ ဢွၼ်ၵၼ်မေးၼႆႉ ယႃႇပေၵွႆးၵႂႃႇမေးတီႈတူဝ်ပိူၼ်ႈဢွၼ်တၢင်း ႁႂ်ႈမေးတီႈတူဝ်ၸဝ်ႈၵဝ်ႇ ၼႆဝႃႈၼႃႇ။ ၶႂ်ႈႁႂ်ႈပိူၼ်ႈလီၼၼ်ႉ ႁဝ်းၵႂႃႇၸီႉသင်ႇပိူၼ်ႈ ႁႂ်ႈသူပဵၼ်ၵူၼ်းလီ လူဝ်ႇႁဵတ်းလီ ၸိူင်ႉၼႆၸိူင်ႉၼႆၼႆ ႁဝ်းၵႂႃႇသင်ႇပိူၼ်ႈၼႆႉ ဢမ်ႇၸၢင်ႈသင်ႇလႆႈ ၼႆဝႃႈ။ သင်ႇတူဝ်ႁဝ်းၼႆႉ သင်ႇလႆႈၼႆ။ ႁဝ်းလူဝ်ႇလႆႈပဵၼ်ၵူၼ်းလီ ႁဝ်းဢမ်ႇၵိၼ်လဝ်ႈ ဢမ်ႇတေႃႇၽၢႆႉ ဢမ်ႇလၵ်ႉပိူၼ်ႈ ဢမ်ႇလိူတ်ႈပိူၼ်ႈ ပဵၼ်ၵူၼ်းလီၼႆ ႁဝ်းတင်ႈတႄႇတူဝ်ႁဝ်းၵႂႃႇၼႆ မၼ်းတေၸၢင်ႈလၢမ်းလၢမ်းလၢမ်းၵၼ်ၵႂႃႇ ပႃးၵၼ်လီၵႂႃႇတင်းမူတ်း ႁဵတ်းၼႆၶႃႈဝႃႈၼႃႇ။ ၽူႈမီးပိင်ႇၺႃႇဢင်းၵိတ်ႉၶဝ်ပိူၼ်ႈဝႃႈ လိူမ်ႈတူၼ်ႈတင်ႈတႄႇတူဝ်ႁဝ်းၵႂႃႇၼႆ။ ပေႃးဝႃႈ ႁဝ်းၶႂ်ႈလႆႈမိူင်းတႆးၵွၼ်းၶေႃၼႆ လူဝ်ႇလိူမ်ႈတူၼ်ႈတီႈတူဝ်ႁဝ်းၼႆၵႂႃႇ။ ၶူဝ်းလၢႆးၶဝ်ဢမ်ႇယိုဝ်းမၢၼ်ႈဝႃႈႁေ ၶူဝ်းၶဵဝ်ၶဝ်ဢမ်ႇယိုဝ်းမၢၼ်ႈၼႃႇ။ ဢွၼ်ၵၼ်ႁၢမ်းဢဝ်ၼႃႇၵႃႈမႆႉ လုၵ်ႉ ၸူႉသိုၵ်းႁႅင်းသိုၵ်းဢႃႉ တူဝ်ၸဝ်ႈၵဝ်ႇၼႃႇ တေလႆႈဢွၼ်ပိူၼ်ႈလုၵ်ႉ ႁဵတ်းႁႂ်ႈတၢင်းၶႃႈၼႃႇ။ မၼ်းပဵၼ်လူဝ်ႇပဵၼ်ၸိူင်ႉၼႆ။ မိူဝ်ႈၵႆႈႁဝ်းၶႃႈထွမ်ႇတူၺ်းၶၢဝ်ႇ ပီႈၸၢႆးသႅၼ်ပၢႆးမိူင်းၼႆႉ လူမ်းၵေႃႈၶႂ်ႈႁွၼ်ႈႁႅင်းဝႆႉၵဝ်ႇၼႃႇ ၶႃႈတူၺ်းတႄႉၼႃႇ မၼ်းၵေႃႈၶႂ်ႈမၢင်ႇမၢၼ်ႈပေႇၸႃႉ။ ႁဝ်းၶႃႈပၼ်ႁႅင်းယူႇၶႃႈ မိူဝ်းၶႃႈ ပီႈႁဝ်း ပၼ်ႁႅင်းယူႇ။ ပေႃးပီႈႁဝ်းလူဝ်ႇၵႃးၵွင်ႈၵၢင်ႇလၢၵ်ႈၼၢၵ်ႈၵၢင်ႇထိူၵ်ႈၸိူဝ်းၼႆႉၵေႃႈ ၶႃႈၵေႃႈတေၸွႆႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။